မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈၼႆႉၼေႃႈ တီႈၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶၢဝ်းယၢမ်း 9 မူင်းပၢႆၼႆႉၼေႃႈ ၼႂ်းၸိုင်ႈထႆး ၶမ်ႈၶိုၼ်းၼႆႉၼႆႉ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်ႇ ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၵေႃႈမီးၶၢဝ်းယၢမ်းတူဝ်တၼ်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၼႆႉ မၼ်းပဵၼ်လွင်ႈယႂ်ႇၼႆႉၼေႃႈ။ သင်ဝႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ ဝူၼ်ႉဝႃႈပဵၼ်လွင်ႈလဵၵ်ႉၼႆ ဝူၼ်ႉၽိတ်းယဝ်ႉၼႆႉၼေႃႈ။ သင်ဝႃႈပဵၼ်လွင်ႈယႂ်ႇၼႆ သင်ဝႃႈႁဝ်းၶႃႈ ဢမ်ႇမီးဝၢၼ်ႈမီးမိူင်း သမ်ႉတေၵႂႃႇယူႇတီႈလႂ်ၶႃႈ။ ၸဝ်ႈတေယူႇတီႈလႂ်ၼႆႉၼေႃႈ သင်ဝႃႈဢမ်ႇမီးဝၢၼ်ႈမီးမိူင်းၼႆႉၼေႃႈ။ လွင်ႈၵၢၼ်လွင်ႈငၢၼ်းၼႆႉၼႆႉ ႁဝ်းၶႃႈၵႂႃႇႁဵတ်းတီႈလႂ်ၵေႃႈလႆႈၶႃႈ။ ၵူၺ်းၵႃႈ လွင်ႈဝၢၼ်ႈလွင်ႈမိူင်းၼႆႉၼႆႉ ၵႂႃႇယူႇတၢင်ႇတီႈဢမ်ႇလႆႈၼႆႉၼေႃႈ။ မိူၼ်ၼင်ႇႁဝ်းၶႃႈမႃးႁဵတ်းၵၢၼ်ၼႆႉၼေႃႈ ယူႇၼႂ်းမိူင်းၸိုင်ႈထႆးၵေႃႈ မႃးယူႇၸူဝ်ႈၵႅပ်ႉၸူဝ်ႈၵမ်းၵူၺ်းၼႆႉၼေႃႈ။ သင်ဝႃႈဝၼ်းၼိုင်ႈၼႆႉၼေႃႈ ပိူၼ်ႈ တင်းၼႂ်းမိူင်းၸိုင်ႈထႆး ပိူၼ်ႈဢမ်ႇပၼ်ယူႇၼႆႉၼေႃႈ ႁဝ်းၶႃႈတေယူႇလႆႈယူႇႁႃႉၼႆႉၼေႃႈ ၵေႃႈတေလႆႈပွၵ်ႈမိူဝ်းၶိုၼ်းတၢင်းႁိူၼ်း ဝၢၼ်ႈၽႂ်မိူင်းမၼ်းၼႆႉၼေႃႈ တေလႆႈမိူဝ်းဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈၼႆႉၼေႃႈ ဝၢၼ်ႈၽႂ်ဝၢၼ်ႈမၼ်း မိူင်းၽႂ်မိူင်းမၼ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈမႃးတူၺ်း မိူၼ်ၼင်ႇဝႃႈ ႁဵတ်းပၢတ်ႉသပွတ်ႉၼႆႉၼေႃႈ သင်ဝႃႈႁဝ်းၶႃႈဢမ်ႇမီးမိူင်းၼႆ ပိူၼ်ႈႁဵတ်းပၼ်ယူႇၶႃႈႁႃႉ ဢမ်ႇႁဵတ်းပၼ်လႆႈၶႃႈ။ ပဵၼ်ၵူၼ်းမိူင်းလႂ်ၵေႃႈဢမ်ႇၸႂ်ႈ ယူႇမိူင်းလႂ်ၵေႃႈဢမ်ႇပဵၼ်ၼႆ ႁဵတ်းဢမ်ႇလႆႈၶႃႈၼႃႇ ႁဵတ်းပၢတ်ႉသပွတ်ႉၼႆႉၶႃႈ။ ႁဵတ်းသင်ဝႃႈႁဵတ်းဢမ်ႇလႆႈၼႆ ယူႇမိူင်းလႂ်ၼႆၵေႃႈ လူဝ်ႇမီးဝႆႉမႂ်မိူင်းၼၼ်ႉၶႃႈ။ ႁဝ်းၶႃႈယူႇမိူင်းႁူမ်ႈတုမ်မိူင်းမၢၼ်ႈၼႆၵေႃႈ မီးမၢတ်ႈၽွင်ႇတိၼ်ႇၼႆႉၼေႃႈ မိူင်းမၢၼ်ႈၼႆႉၼေႃႈ ပဵၼ်ၶွင်သုတ်ႉၸယႃးမိူင်းမၢၼ်ႈၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇမီးဝၢၼ်ႈမီးမိူင်း ၵူၼ်းမိူင်းလႂ်ၵေႃႈဢမ်ႇၸႂ်ႈၼႆ ပိူၼ်ႈၵေႃႈဢမ်ႇႁဵတ်းပၼ်လႆႈၶႃႈ။ ဢဝ်ၵေႃႈ ပိူၼ်ႈဢမ်ႇႁူႉၸၵ်းႁဝ်းၶႃႈၼႆႉၼေႃႈ ဝႃႈပဵၼ်ၵူၼ်းယူႇဝၢၼ်ႈလႂ်မိူင်းလႂ်ၼႆႉၼေႃႈ။ ၵွပ်ႈၼၼ်လႄႈ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼႆႉ မၼ်းပဵၼ်လွင်ႈယႂ်ႇၼႆႉၼေႃႈ ယႃႇပေဝူၼ်ႉမဝ်မၢင်ၼႆႉၼေႃႈ ယႃႇပေဝူၼ်ႉဝႃႈ မၼ်းပဵၼ်လွင်ႈလဵၵ်ႉၼႆႉၼေႃႈ ပဵၼ်လွင်ႈယႂ်ႇၶႃႈ။ ဢေႃႈၶႃႈ ၵေႃႈမႄႈ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းၵၼ်ၸွမ်းၵၼ်ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ မိူင်းဢိၼ်းတီးယႃးၼႆႉၼေႃႈ ပၼ်သတိဝႃႈ ၸုမ်းသိုၵ်းရၶႅင်ႇ AA ၶဝ်ၼႆႉၼေႃႈ တေၸၢင်ႈၸႂ်ႉလွၵ်းလၢႆး ပၢႆးပိင်ႇၺႃႇၼႆႉၼေႃႈ ၵၢၼ်သိုၵ်းဢၼ်သုင်သေၼႆႉၼေႃႈ တိုၵ်းတေႃးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶၢဝ်ႇ TNA ၼႆႉၼေႃႈ တီႈမိူင်းဢိၼ်းတီးယႃးၼႆႉၼေႃႈ ဝဵင်းမုမ်ႇပၢႆး ဝဵင်းမုမ်ႇပၢႆးၼၼ်ႉၼႆႉၼေႃႈ လႆႈလၢတ်ႈဢွၵ်ႇၶၢဝ်ႇၵႂႃႇဝႃႈၼႆႉၼေႃႈ ၸုမ်းရၶႅင်ႇ AA ၶဝ်ၼႆႉၼေႃႈ တေၸၢင်ႈၸႂ်ႉတိုဝ်း ပလူးထုတ်ႉၼႆႉၼေႃႈ ပေႃးၵႂၢမ်းထႆးၵေႃႈ ပိူၼ်ႈလႆႈႁွင်ႉဝႃႈ ပလူးထုတ်ႉၼႆႉၼေႃႈ ဝၢႆႇၾၢႆႇၼႆႉၼေႃႈ ဝၢႆႇၾၢႆႇၵေႃႈၶိုဝ်း မိူင်းထႆးၼႆႉၵေႃႈ ပဵၼ်ဝၢႆႇၾၢႆႇၼႆႉၼေႃႈ သေ ႁဵတ်းႁႂ်ႈမၢၵ်ႇတႅၵ်ႇ ၸွမ်းတႃႈၸွမ်းတၢင်း ၸွမ်းတပ်ႉမၢၼ်ႈဝႃႈၼႆၼႆႉၼေႃႈ။ ၸုမ်းသိုၵ်းရၶႅင်ႇ AA ၶဝ်ပၵ်းတပ်ႉၶဝ်ဝႆႉတီႈ ၸႄႈမိူင်းမီႇၸူဝ်ႇ လမ်းၸေးၼႆႉၼေႃႈ။ ဢေႃႈ မၼ်းၵေႃႈဢၢၼ်ႇယၢပ်ႇပဵၼ်ၶႃႈၼေႃႈ။ လႄႈ လွၵ်ႇငိုၼ်းပႃးၼႆႉၼေႃႈ ၽႅၼ်ၵၢၼ်လူင် ၵလႃးတၢၼ်ႇဝႆႉယူႇၼႆႉၼေႃႈ။ ၽႅၼ်ၵၢၼ်ၵူႈလွင်ႈလွင်ႈ ၵလႃးတၢၼ်ႇၼၼ်ႉၼႆႉၼေႃႈ တေပဵၼ်ၽၵ်းတူလူင် တႃႇတေၵႃႉၶၢႆတေႃႇမိူင်းၸဵင်ႇၸၢၼ်းဝၼ်းဢွၵ်ႇ ၵူၼ်းဢေးသျႃးၼႆယဝ်ႉၼႆႉၼေႃႈ။ ၶေႃႈထီႉသွင်ၼႆႉၼေႃႈ ယွၼ်ႉၼၼ်လႄႈ ၽၢႆႇဢိၼ်းတီးယႃးၶဝ် ၸွမ်းတူၺ်းၽႅၼ်ၵၢၼ် ၸုမ်းသိုၵ်း AA ၶဝ်ၼၼ်ႉၼႆႉၼေႃႈ သိုဝ်ႇၶၢဝ်ႇ ZEE ဢိၼ်းတီးယႃးၵေႃႈ လၢတ်ႈၵႂႃႇဝႃႈ ၽၢႆႇသိုၵ်းမၢၼ်ႈၶဝ်ၵေႃႈ ႁၢင်ႈႁႅၼ်းဝႆႉယူႇ ဝႃႈၼႆၼႆႉၼေႃႈ။ ၶေႃႈထီႉသၢမ်ၼႆႉၼေႃႈ မိူဝ်ႈပူၼ်ႉမႃးၼၼ်ႉၼႆႉၼေႃႈ ၵေႃႈမိူင်းဢိၼ်းတီးယႃးၶဝ်ၼႆႉၼေႃႈ လႆႈၽဵဝ်ႈပႅတ်ႈယဝ်ႉၼႆႉၼေႃႈ လွင်ႈဢမ်ႇလီဢမ်ႇငၢမ်းၼႆႉၼေႃႈ လွင်ႈသုၵ်ႉယုင်ႈဢွၼ်ၵၢဝ်ႇၼၼ်ႉၼႆႉၼေႃႈ။ ၵူၼ်းထိူၼ်ႇ ၵူၼ်းလုၵ်ႉၽိုၼ်ႉၼႆႉၼေႃႈ သွင်တပ်ႉယူႇသေတႃႉၼႆႉၼေႃႈ ဢူႈၽုင်းၶဝ်တႄႉ တိုၵ်ႉႁူမ်ႈငမ်းဝႆႉၼႆႉၼေႃႈ ၼိူဝ်ၽႅၼ်ၵၢၼ် ၵလႃးတၢၼ်ႈယူႇၼႆႉၼေႃႈ သိုဝ်ႇၶၢဝ်ႇဢိၼ်းတီးယႃးၶဝ် ဢွၵ်ႇဝႆႉၵႂႃႇဝႃႈ ၸုမ်းသိုၵ်းရၶႅင်ႇ AA ၶဝ်ၼႆႉၼေႃႈ ၶဝ်ယၢမ်ႈယႃႉလႅဝ်ပႅတ်ႈ ႁိူဝ်းတၢင်ႇလဵၵ်းၼႆႉၼေႃႈ တႃႇႁဵတ်းၶူဝ် ပလႅတ်ႉဝႃႉ သီႇတီႇၼႆႉၼေႃႈ ၺွပ်းၵူၼ်းႁေႃႈႁိူဝ်းၶဝ်ၵႂႃႇဝႃႈၼႆၼႆႉၼေႃႈ။ ၵူၺ်းၵႃႈ ဝၢႆးလင်မႃးတႄႉ ၶိုၼ်းပွႆႇပၼ် ၵူၼ်းႁေႃႈႁိူဝ်းလႄႈ ၵူၼ်းၸွမ်းႁိူဝ်း ၸိူဝ်းၼၼ်ႉတင်းမူတ်းယူႇယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၶၢဝ်ႇမိူင်းဢိၼ်းတီးယႃးၼႆႉၼေႃႈ ဢေႃႈ ပဵၼ်ၶၢဝ်ႇ TNA ၼႆႉၼေႃႈ ဢေႃႈ ၶၢဝ်ႇ TNA သွင်ၼိုင်ႈၼႆႉ တီႈမိူင်းဢိၼ်းတီးယႃး ဢွၵ်ႇဝႆႉဝႃႈၼႆႉၼေႃႈ ပၼ်ၾၢင်ႉထိုင် မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ဝႃႈသိုၵ်းရၶႅင်ႇ AA ၶဝ်ၼႆႉၼေႃႈ ၸၢင်ႈတေ ၸႂ်ႉပၢႆးပိင်ႇၺႃႇၼႆႉၼေႃႈ ၸၢင်ႈဝႃႈၸႂ်ႉ ပလူးထူတ်ႉ ၸႂ်ႉဝၢႆႇၾၢႆႇၼႆႉၼေႃႈ ႁဵတ်းႁႂ်ႈမၢၵ်ႇတႅၵ်ႇ ၸွမ်းသဵၼ်ႈတၢင်းသၢႆတၢင်းၼႆႉၼေႃႈ ၸွမ်းတပ်ႉသိုၵ်းမၢၼ်ႈၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ တီႈပဵၼ်မႃးလႆႈယူႇၼၼ်ႉၼႆႉ ဢမ်ႇပဵၼ်မႃးလႆႈႁိုဝ်ၼၼ်ႉၼႆႉၵေႃႈ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်းတႄႉၼႆႉၼေႃႈ ၵေႃႈဢမ်ႇလၢမ်းၶၢတ်ႈလႆႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၵူၺ်းၼႆႉၼေႃႈ။ ဢေႃႈ ၶၢဝ်ႇၼႆႉၵေႃႈ တေယုမ်ႇယမ်လႆႈယူႇႁႃႉၼႆႉ ဢမ်ႇယုမ်ႇယမ်လႆႈယူႇႁႃႉၼႆႉ ၼၼ်ႉၵေႃႈ ဢမ်ႇလၢမ်းလႆႈၼႆႉၼေႃႈ။ ၵွပ်ႈဝႃႈမၼ်းပဵၼ် ၶၢဝ်ႇၼွၵ်ႈမိူင်းၼႆႉၼေႃႈ ၶၢဝ်ႇၼွၵ်ႈမိူင်းပိူၼ်ႈဢွၵ်ႇဝႆႉၼႆႉၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းမႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ႁဝ်းၶႃႈၼႆႉၼႆႉၼေႃႈ မိူဝ်ႈၼႆႉ ဝၼ်းထီႉ 12 လိူၼ်ထီႉ 9 ပီ 2019 ၶႃႈ။ ၸုမ်းၽူႈတၢင်တူဝ်လွင်ႈပွင်ၸိုင်ႈ လႄႈ ၸုမ်းဢုပ်ႇဢူဝ်းငုပ်ႉငီႉၼႆႉၼေႃႈ NCA-S EAO ၼႆႉၼေႃႈ ႁူပ်ႉထူပ်းဢုပ်ႇဢူဝ်းၵၼ် မိူဝ်ႈဝၼ်းထီႉ 10 လိူၼ်ထီႉ 9 ပီဢိင်းၵလဵတ်ႈ 2019 ၼႆႉၼေႃႈ ယၢမ်းၵၢင်ၼႂ် 10 မူင်း ၸုမ်းဢူၺ်းလီငုပ်ႉငီႉ ၸုမ်းဢုပ်ႇဢူဝ်းငုပ်ႉငီႉၼႆႉၼေႃႈ NCA-S EAO လႄႈ ၸုမ်းၽူႈတၢင်တူဝ်ၼႆႉၼေႃႈ လူင်ပွင်ၸိုင်ႈ ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉၼေႃႈ တီႈႁူင်းႁေႃ NRPC ဝဵင်းတႃႈၵုင်ႈၼႆယဝ်ႉၼႆႉၼေႃႈ။ ၶေႃႈထီႉၼိုင်ႈၼႆႉၼေႃႈ ၼႂ်းပၢင်ၵုမ်ၼၼ်ႉၼႆႉၼေႃႈ ၸုမ်းဢုပ်ႇဢူဝ်းငုပ်ႉငီႉ ၵဵဝ်ႇၵပ်းၵၢၼ်မိူင်းလႄႈ ၸုမ်းဢုပ်ႇဢူဝ်းငုပ်ႉငီႉ ၵဵဝ်ႇၵပ်းလွင်ႈၵိုတ်းတိုၵ်းၵၢၼ်သိုၵ်းၼႆႉၼေႃႈ ဢၼ်ၸုမ်း PPST ၶွတ်ႇၽွတ်ႈဝႆႉၼႆႉ ၶွတ်ႇၽွတ်ႈဝႆႉၼၼ်ႉၼႆႉၼေႃႈ ၽူႈတၢင်တူဝ် 15 ၵေႃႉ ၶဝ်ႈႁူမ်ႈဢုပ်ႇဢူဝ်းဝႃႈၼႆၼႆႉၼေႃႈ။ ၸုမ်းဢုပ်ႇဢူဝ်းငုပ်ႉငီႉ ၵဵဝ်ႇၵပ်းၵၢၼ်မိူင်းၼၼ်ႉၼႆႉၼေႃႈ ၸဝ်ႈသိုၵ်းလူင် ၸၢႆးငိုၼ်းၼႆႉၼေႃႈ ၽူႈၼမ်းၼႂ်း RCSS SSA ၼႆႉၼေႃႈ ဢွၼ်ႁူဝ်သေၼႆႉၼေႃႈ ၸုမ်းဢုပ်ႇဢူဝ်းငုပ်ႉငီႉ ၵဵဝ်ႇၵပ်းလွင်ႈၵၢၼ်ၵိုတ်းသိုၵ်းသမ်ႉ ပတူဝ်ႇသေႃးသႄးၵႄႇၼႆႉၼေႃႈ KNU ၼႆႉၼေႃႈ ဢွၼ်ႁူဝ်ဢုပ်ႇဢူဝ်းၵႂႃႇၼႆယဝ်ႉၼႆႉၼေႃႈ။ ၶေႃႈထီႉသၢမ်ၼႆႉၼေႃႈ ၽၢႆႇလူင်ပွင်ၸိုင်ႈသမ်ႉၼႆႉၼေႃႈ ၽူႈၶၢၼ်ပၢၵ်ႇ လုမ်းၸွမ်ၸိုင်ႈၼႆႉၼေႃႈ ဢူးထုၼ်းထုၼ်းဢူး ဢွၼ်ႁူဝ်သေၼႆႉၼေႃႈ ၸွမ်သိုၵ်းလူင်ယႃႇပေႃႉၼႆႉၼေႃႈ ၸွမ်သိုၵ်းလူင်မိၼ်းၼွင်ႇ ၸွမ်ႁၢၼ်ဢူးၼၢႆႇဢူးၼႆႉၼေႃႈ ၸွမ်သိုၵ်းၵဝ်ႇၶိၼ်ႇၸေႃႇၼႆႉၼေႃႈ ဢူးဢုၼ်းၼေႇလိၼ်းၼႆႉၼေႃႈ ဢူးမွင်ႇၸေႃႇဢူးၼႆႉၼေႃႈ ဢူးပျူင်းၶဵဝ်ႇၼႆႉၼေႃႈ ဢူးလႃႉမွင်ႇသွႆႇၼႆႉၼေႃႈ ဢူးၸေႃႇထေး ၽူႈတၢင်တူဝ် 10 ၵေႃႉၼႆႉၼေႃႈ ၶဝ်ႈႁူမ်ႈဢုပ်ႇဢူဝ်းၵႂႃႇၼႆယဝ်ႉၼႆႉၼေႃႈ။ ဢွၼ်တၢင်းသုတ်း ၽူႈဢွၼ်ႁူဝ်ၽၢႆႇလူင်ပွင်ၸိုင်ႈ ဢူးထုၼ်းထုၼ်းဢူး လႄႈ ၽူႈဢွၼ်ႁူဝ်ၸုမ်းဢုပ်ႇဢူဝ်းငုပ်ႉငီႉ NCA-S EAO ၼႆႉၼေႃႈ ၸဝ်ႈသိုၵ်းလူင်ၸၢႆးငိုၼ်းၼႆႉၼေႃႈ ၽူႈၼမ်းၼႂ်း RCSS SSA မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵုမ်ၵႂႃႇၼႆယဝ်ႉၼႆႉၼေႃႈ။ ပၢင်ၵုမ်ပွၵ်ႈၵမ်းၼႆႉၼႆႉၼေႃႈ ပိူင်လူင်မၼ်းတႄႉၵေႃႈ လႆႈဢုပ်ႇဢူဝ်းၵႂႃႇသွင်လွင်ႈၼႆႉၼေႃႈ။ လွင်ႈထီႉၼိုင်ႈ တၢင်းႁၼ်ထိုင်လူင်ပွင်ၸိုင်ႈ ၵဵဝ်ႇလူၺ်ႈၶၵ်ႉတွၼ်ႈၵၢၼ်ငမ်းယဵၼ်ၼႆႉၼေႃႈ သိုပ်ႇၵႂႃႇတၢင်းၼႃႈၼႆႉၼေႃႈ။ သွင် တၢင်းႁၼ်ထိုင် EAO တႃႇၽေႃႇၼမ်ႉၽေႃႇတူဝ် NCA မီးသွင်တွၼ်ႈၵၢၼ်မိူင်းၼႆႉၼေႃႈ ဢိၵ်ႇတင်းၵၢၼ်ၵိုတ်းတိုၵ်းၵၢၼ်သိုၵ်းၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢႆႇဢုပ်ႇဢူဝ်းငုပ်ႉငီႉၼႆႉၼေႃႈ လူင်ပွင်ၸိုင်ႈၼႆႉ တင်းၽၢႆႇ EAO ၼေႃႈ EAO ၵေႃႈပဵၼ်ၽၢႆႇ တေမီး ယူႇသွင်ၸုမ်းၼႆႉၼေႃႈ။ ၵေႃႈ RCSS ၼႆႉၼေႃႈ ၸဝ်ႈသိုၵ်းၸၢႆးငိုၼ်းၼႆႉၼေႃႈ ၽူႈၼမ်းၼႂ်းၸဝ်ႈသိုၵ်းၸၢႆးငိုၼ်း ၸဝ်ႈသိုၵ်းလူင်ၸၢႆးငိုၼ်းၼႆႉၼေႃႈ ဢေႃႈၶႃႈ။ ယဝ်ႉၵေႃႈ ၽၢႆႇ KNU ၼႆႉၼေႃႈ ဢေႃႈၶႃႈ ဢၼ်ၼႆႉၵေႃႈ ပၸုမ်းၼႆႉၼေႃႈ ဢုပ်ႇဢူဝ်းငုပ်ႉငီႉၵၼ်ၼႆႉၼေႃႈ တီႈဝဵင်းလူင်တႃႈၵုင်ႈၼႆႉၼေႃႈ မိူဝ်ႈဝၼ်းထီႉ 10 ၼႆႉၼေႃႈ ပူၼ်ႉမႃး မိူဝ်ႈၼႆႉၵေႃႈ ဝၼ်းထီႉ 12 ၼႆႉၼေႃႈ ၵေႃႈပူၼ်ႉမႃး 2-3 ဝၼ်းယဝ်ႉၼႆႉၼေႃႈ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတၢင်း ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼႆႉၼေႃႈ မိူဝ်ႈၼႆႉ ဝၼ်းထီႉ 12 ၼႆႉၼေႃႈ လိူၼ်ထီႉ 9 ပီငိုၼ်းလိူၼ် 2019 ၶႃႈ။ ပလိၵ်ႈမၢၼ်ႈ တီႉၺွပ်းၼၢင်းယိင်း ၵေႃႉဢွၼ်ႁူဝ်ၸတ်းႁဵတ်း ဝၼ်းၽူႈႁတ်းႁၢၼ် ယၢင်းၶွပ်ႈၶူပ်ႇ 69 ပီၼႆႉၼေႃႈ။ ႁူဝ်ပဝ်ႈၸုမ်းၽွမ်ႉႁူမ်ႈၼႆႉၼေႃႈ ၼၢင်းယိင်းယၢင်း ၶႄႇတပိူၼ်ႉယူႇၼႆႉ ဢွၼ်ႁူဝ်ၸတ်းႁဵတ်း ဝၼ်းၽူႈႁတ်းႁၢၼ် ယၢင်းသေၼႆႉၼေႃႈ ထုၵ်ႇပလိၵ်ႈမၢၼ်ႈဝဵင်းၵျွၵ်ႉတတႃး တီႉၺွပ်းဢဝ်တူဝ်မၼ်းၼၢင်း ၽွင်းတိုၵ်ႉတေၸွႆႈထႅမ် ၸွႆႈထႅမ်တီႈၼႂ်းငၢၼ်းၼႆႉၼေႃႈ တီႈၼႂ်းပွႆးၼၼ်ႉၼႆႉၼေႃႈ။ ဢေႃႈ ၼႆႉၵေႃႈ ပဵၼ်ၶၢဝ်ႇၼႆႉၼေႃႈ တီႈမိူင်းယၢင်းၼႆႉၼေႃႈ တီႈမိူင်းပီႈၼွင်ႉယၢင်းၶဝ်ၼႆႉၼေႃႈ ပလိၵ်ႈမၢၼ်ႈၶဝ်ၼႆႉ တီႉၺွပ်းၼၢင်းယိင်း ၵေႃႉဢွၼ်ႁူဝ်ၸတ်းႁဵတ်း ဝၼ်းၽူႈႁတ်းႁၢၼ်ၼႆႉၼေႃႈ ၶွပ်ႈၶူပ်ႇ 69 ပီၼႆႉၼေႃႈ တီႈၼႂ်းမိူင်းယၢင်းၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်ၶၢဝ်ႇၼႆႉၼေႃႈ ၼႂ်းဝၢၼ်ႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႈမီးယူႇၵူႈဝၼ်းၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆႉၼေႃႈ လွင်ႈ ပီႈၼွင်ႉၸဝ်ႈၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ လွင်ႈၽွမ်ႉႁူမ်ႈၼႆႉၼေႃႈ လွင်ႈၽွမ်ႉႁူမ်ႈၼၼ်ႉၼႆႉ ဢွၼ်တၢင်းသုတ်းၼႆႉၼေႃႈ တေလႆႈ လိူမ်ႈမႃး ဢွၼ်တၢင်းသုတ်းၵေႃႈ လီပဵၼ်ၼႆႉၼေႃႈ ၽၢႆႇတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တင်းသွင်မူႇသွင်ၸုမ်းၼႆႉၼေႃႈ ၵေႃႈသင်ဝႃႈ တပ်ႉသိုၵ်းၶႃႈ ႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆယဝ်ႉၼႆႉၼေႃႈ ၵမ်းၼႆႉၵေႃႈ ပႃႇတီႇၵၢၼ်မိူင်းႁဝ်းၶႃႈၼႆႉၼေႃႈ ၵေႃႈလူဝ်ႇႁူမ်ႈႁွမ်းၵၼ်ထႅင်ႈၼႆႉၼေႃႈ။ သင်ဝႃႈ တပ်ႉသိုၵ်းၶႃႈ ႁူမ်ႈႁွမ်းၵၼ်လႆႈၼႆႉၼေႃႈ ပႃႇတီႇၵၢၼ်မိူင်း ႁူမ်ႈႁွမ်းၵၼ်လႆႈ ယဝ်ႉၵေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း တီႈၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉၼေႃႈ ႁူမ်ႈႁွမ်းၵၼ်လႆႈၼႆႉ ထိုင်မႃးၽွင်းယၢမ်းမိူဝ်ႈၼၼ်ႉၼႆႉၼေႃႈ ဝၢၼ်ႈမိူင်းႁဝ်းၶႃႈၵေႃႈ တေၵတ်းယဵၼ်ၼႆႉၼေႃႈ ၵေႃႈတေလီၶိုၼ်ႈမႃးတင်းၼမ်ၼႆႉၼေႃႈ။ သင်ဝႃႈပဵၼ်မႃးလႆႈၼႆႉၼေႃႈ သင်ဝႃႈဢမ်ႇပဵၼ်မႃးလႆႈၼႆႉၵေႃႈ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ပီယၢဝ်းၶၢဝ်းႁိုင်ၼႆႉၼေႃႈ ၵေႃႈထိုင်မႃးၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၵေႃႈ မိူၼ်ၵဝ်ႇၼႆႉၼေႃႈ မိူၼ်ၵဝ်ႇၸိူင်ႉႁိုဝ်လႃႇၼႆႉၵေႃႈ ယူႇၵဝ်ယူႇမႂ်းၼႆႉၼေႃႈ ၵျႃႉၽႂ်ၵျႃႉမၼ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈလူဝ်ႇမူၼ်ႉမႄးၶိုၼ်း ၼင်ႇႁိုဝ်တေၽွမ်ႉႁူမ်ႈၵၼ်မႃးလႆႈၼၼ်ႉၼႆႉ လူဝ်ႇလႆႈဢွၼ်ၵၼ် ၶတ်းၸႂ်ႁင်းၽႂ်ႁင်းမၼ်းၼႆႉၼေႃႈ လူဝ်ႇလႆႈသႂ်ႇၸႂ်ၼႆႉၼေႃႈ လူဝ်ႇလႆႈသႂ်ႇၸႂ်ႁင်းၽႂ်ႁင်းမၼ်းသေလႄႈ ၶတ်းၸႂ်ႁႃႉ ၶတ်းၸႂ်ႁႂ်ႈမၼ်းပဵၼ်မႃးလွင်ႈၽွမ်ႉႁူမ်ႈၼႆႉၼေႃႈ။ သင်ဝႃႈလွင်ႈၽွမ်ႉႁူမ်ႈပဵၼ်မႃးလႆႈၼႆႉ မၼ်းတေလီတႄႉတႄႉၼႆႉၼေႃႈ။ သင်ဝႃႈလွင်ႈၽွမ်ႉႁူမ်ႈဢမ်ႇပဵၼ်မႃးလႆႈၼႆႉၵေႃႈ မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ ၵေႃႈယူႇၽႂ်ယူႇမၼ်း ၵျႃႉၽႂ်ၵျႃႉမၼ်း ယူႇဝႆႉႁင်းၽႂ်ႁင်းမၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈတိုၵ်းသူၼ်းတႄႉတႄႉၼႆႉၼေႃႈ ၶႂ်ႈတိုၵ်းသူၼ်းမိူၼ်ၼင်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈ တင်းသွင်ၸုမ်းၼႆႉၼေႃႈ ယဝ်ႉၵေႃႈ ပႃႇတီႇၵၢၼ်မိူင်းႁဝ်းၶႃႈၼႆႉၼေႃႈ ယဝ်ႉၵေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼႆႉၼေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼႆႉ ၼႆႉတႄႉ ၶႃႈဝူၼ်ႉဝႃႈ ၵေႃႈတေၽွမ်ႉၵၼ်ၵႂႃႇလၢႆလၢႆၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ လွင်ႈပၢႆးပိင်ႇၺႃႇၼႆႉၼေႃႈ လွင်ႈပၢႆးပိင်ႇၺႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ ဢမ်ႇၶိုတ်းပိူၼ်ႈႁႃႉ။ သင်ဝႃႈ ၽႂ်ဝႃႈၶိုတ်းပိူၼ်ႈ ဢၼ်ဝႃႈၼၼ်ႉ ပူၼ်ႉၽိတ်းယဝ်ႉၼႆႉၼေႃႈ။ ႁဵတ်းသင်လႄႈဝႃႈဢမ်ႇၶိုတ်းၼႆႉၼေႃႈ။ ႁဝ်းၶႃႈႁဵၼ်းယူႇၼႂ်းဝၢၼ်ႈၼႂ်းမိူင်း သၼ်လွႆၸိုင်ႈတႆးႁဝ်းၶႃႈ သမ်ႉၵႂႃႇႁဵၼ်းတီႈၽႂ်ၶႃႈ။ ၵႂႃႇႁဵၼ်းတီႈမၢၼ်ႈၶႃႈ။ ဢေႃႈ ၵႂႃႇႁဵၼ်းတီႈမၢၼ်ႈ ၵႂႃႇႁဵၼ်းတီႈမၢၼ်ႈလႄႈၼႆႉ လွင်ႈတၢင်းလႅတ်းသႅဝ်း လွင်ႈတၢင်းၵျႃႉၶႅၼ်ႇလူင်ႉလႅၼ်ႇၼၼ်ႉၼႆႉ ႁဝ်းၶႃႈ တေပေႉမၢၼ်ႈလႆႈယူႇၶႃႈႁႃႉ ၼႆၼေႃႈ။ ၵွပ်ႈဝႃႈ မၢၼ်ႈၼၼ်ႉ မၼ်းပဵၼ်သႃႇၼႆၼေႃႈ၊ သႃႇမၼ်းၵေႃႈ တေၵျႃႉလိူဝ်တပႄး ၼႆၼေႃႈ။ ၵွပ်ႈၼၼ်လႄႈၼႆႉ မိူၼ်ၼင်ႇ ၸဝ်ႈလၢႆးၵေႃႈလီ ၸဝ်ႈႁၢင်ႈၵေႃႈလီၶႃႈ၊ သႃႇမၼ်းၼႆႉ မၼ်းတေၵျႃႉလိူဝ်တပႄးမၼ်း ၼႆၼေႃႈ။ ႁဝ်းၶႃႈ ဝူၼ်ႉဝႃႈၸိူင်ႉၼၼ်ၼႆၼေႃႈ။ သြႃႇၼႆႉ တေၵျႃႉလိူဝ်တပႄးၶႃႈ။ သွၼ်လၢႆးၵေႃႈ ယႃႇပိူၼ်ႈဢမ်ႇသွၼ်မူတ်းၼႆၼေႃႈ။ သြႃႇမၼ်းၼႆႉ တေၵျႃႉၶႅၼ်ႇလိူဝ်တပႄးမၼ်းၼႆၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ သင်ဝႃႈ ပီႈၼွင်ႉတႆးႁဝ်းၶႃႈ ၶႂ်ႈၵျႃႉၶႅၼ်ႇလူင်ႉလႅၼ်ႇ လွင်ႈၵၢၼ်မိူင်းၵၢၼ်သိုၵ်းၼႆၼေႃႈ ႁဝ်းၶႃႈ ၸၢင်ႈမီးငိုၼ်းမီးၶမ်းၼႆၼေႃႈ ပဵၼ်သထေးၵူၼ်းမီး လူဝ်ႇၵႂႃႇႁဵၼ်းတူၺ်း ၼွၵ်ႈမိူင်းၼႆၼေႃႈ။ ႁဝ်းၶႃႈတေလႆႈႁူႉ တေလႆႈႁၼ်လွင်ႈ ႁဝ်းၶႃႈတေလႆႈႁူပွင်ႇတႃလႅင်းမႃး ဝၢၼ်ႈပိူၼ်ႈမိူင်းပိူၼ်ႈ ယူႇၵိၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၼေႃႈ။ သင်ဝႃႈႁဝ်းၶႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇၵႂႃႇတၢင်းလႂ် ဢမ်ႇမႃးတၢင်းလႂ်ၼႆၵေႃႈ ဢမ်ႇလႆႈႁူႉလႆႈႁၼ်ၼႆၼေႃႈ။ ႁဝ်းၶႃႈမႃးမိူင်းထႆးၼႆႉ မိူင်းထႆးၼႆႉၵေႃႈ လႆႈဝႃႈ ႁူပွင်ႇတႃလႅင်းမႃးဢိတ်းၼိုင်ႈၼႆၼေႃႈ။ ႁဵတ်းသင်လႄႈၼႆ မၼ်းပိူင်ႈၵၼ်ဝႆႉၼႆၼေႃႈ။ မိူင်းထႆးလႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ ၵေႃႈလႆႈဝႃႈ လႅတ်းမႃးဢိတ်းၼိုင်ႈၼႆၼေႃႈ။ သင်ဝႃႈႁဝ်းၶႃႈ ၵႂႃႇထႅင်ႈမိူင်းၼိုင်ႈၼႆ ႁဝ်းၶႃႈၵေႃႈ တေလႅတ်းမႃးထႅင်ႈဢိတ်းၼိုင်ႈၼႆၼေႃႈ။ တေၵျႃႉၶႅၼ်ႇလူင်ႉလႅၼ်ႇ လွင်ႈၵၢၼ်မိူင်းၼႆၼေႃႈ။ ၵွပ်ႈၼၼ်လႄႈၼႆ သင်ပဵၼ်လႆႈၼႆၼေႃႈ ႁဝ်းၶႃႈလူဝ်ႇမူၼ်ႉမႄး လွင်ႈပၢႆးပိင်ႇၺႃႇၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆ ၸၢင်ႈပဵၼ်သထေးၵူၼ်းမီး မီးငိုၼ်းမီးၶမ်းၼႆၼေႃႈ တင်းၼမ်တင်းလၢႆၼႆၵေႃႈ ႁဵၼ်းမိူင်းမၢၼ်ႈယဝ်ႉၵေႃႈ လူဝ်ႇၵႂႃႇႁဵၼ်းထႅင်ႈ တၢင်ႇဝၢၼ်ႈတၢင်ႇမိူင်း ၼွၵ်ႈမိူင်းၼႆၼေႃႈ။ သင်ဝႃႈ ၸၢင်ႈပဵၼ်သထေးၵူၼ်းမီးၼႆၼေႃႈ ၵူၼ်းမီးငိုၼ်းမီးၶမ်းၼႆၼေႃႈ။ သင်ဝႃႈ ဢမ်ႇမီးငိုၼ်းမီးၶမ်းၼၼ်ႉၵေႃႈ တေၵႂႃႇဢမ်ႇလႆႈၼႆၼေႃႈ။ ၵွပ်ႈဝႃႈ ဢမ်ႇမီးငိုၼ်းၵႂႃႇၼႆၼေႃႈ တႃႇတေၵႂႃႇ တၢင်ႇဝၢၼ်ႈတၢင်ႇမိူင်းၼၼ်ႉၼႆႉ ဢမ်ႇၸႂ်ႈလွင်ႈငၢႆႈၶႃႈ။ သင်ဝႃႈဢမ်ႇမီးငိုၼ်းၼႆၼေႃႈ သင်ဝႃႈ ၵူၼ်းဢၼ်တေမီးငိုၼ်းမီးၶမ်း သထေးၵူၼ်းမီးၼႆၵေႃႈ တေၵႂႃႇလႆႈယူႇၼႆၼေႃႈ။ ၵွပ်ႈၼၼ်လႄႈ လွင်ႈပၢႆးပိင်ႇၺႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ လူဝ်ႇလႆႈမူၼ်ႉမႄးတႄႉတႄႉၼႆၼေႃႈ။ ၵွပ်ႈၼၼ်လႄႈ သင်ဝႃႈႁဝ်းၶႃႈ ၵႂႃႇႁဵၼ်းၼွၵ်ႈမိူင်းၼႆၼေႃႈ ၵႂၢမ်း ဢင်းၵိတ်ႉၼႆၼေႃႈ ၵေႃႈတေမေႃၼႆၼေႃႈ တေႁူႉၼႆၼေႃႈ။ ၵွပ်ႈၼၼ်လႄႈ သင်ဝႃႈႁဝ်းၶႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး မႃးယူႇဝႆႉၼႂ်းမိူင်းၸိုင်ႈထႆးၼႆၼေႃႈ ၵႂၢမ်းဢင်းၵိတ်ႉၼၼ်ႉၼႆႉ ႁူႉယူႇၶႃႈ။ ႁူႉသင်ၶႃႈလႃႇ ABC ၼႆႉၼႃႇ ABC လွင်ႈၵႂၢမ်းဢင်းၵိတ်ႉၼႆႉၼႆႉ လႆႈဝႃႈႁဝ်းၶႃႈ ဢမ်ႇၶိုတ်းပိူၼ်ႈၼႃႇ။ သင်ဝႃႈဢမ်ႇၶိုတ်းပိူၼ်ႈၼႆႉ ၵွပ်ႈဝႃႈႁဝ်းၶႃႈ ဢမ်ႇလႆႈၵႂႃႇႁဵၼ်း တၢင်ႇဝၢၼ်ႈတၢင်ႇမိူင်းၼႆႉၼေႃႈ။ ႁဝ်းၶႃႈယူႇၼႂ်းဝၢၼ်ႈၼႂ်းမိူင်းၵေႃႈလီ မႃးယူႇၼႂ်းမိူင်းသၼ်လွႆ မႃးယူႇၼႂ်းမိူင်းၸိုင်ႈထႆးၼႆႉၵေႃႈလီၼႆႉၼေႃႈ ၵႂၢမ်းဢင်းၵိတ်ႉၼႆႉ ဢမ်ႇမေႃၶႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၸၢင်ႈပဵၼ်သထေးၵူၼ်းမီး မီးငိုၼ်းမီးၶမ်း ၸိူဝ်းၼၼ်ႉၵေႃႈၼႆႉၼေႃႈ ႁဵၼ်းမိူင်းမၢၼ်ႈယဝ်ႉၼႆႉၼေႃႈ လူဝ်ႇလႆႈၵႂႃႇႁဵၼ်းထႅင်ႈ တၢင်ႇဝၢၼ်ႈတၢင်ႇမိူင်းထႅင်ႈၼႆႉၼေႃႈ ၼင်ႇႁဝ်းၶႃႈ ပေႃးတေၵျႃႉၶႅၼ်ႇလူင်ႉလႅၼ်ႇလွင်ႈၵၢၼ်မိူင်းၵၢၼ်သိုၵ်းၼႆႉၼေႃႈ။ ၵွပ်ႈၼၼ်လႄႈ ၶႂ်ႈၽၢၵ်ႇဝႆႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၸိူဝ်းဢၼ်တိုၵ်ႉႁဵၼ်း တိုၵ်ႉၼုမ်ႇတိုၵ်ႉၽွင်း တိုၵ်ႉၼုမ်ႇတိုၵ်ႉၶၢင်ၵၼ်ယူႇၼႆႉၼေႃႈ ၸိူဝ်းၼုမ်ႇသၢဝ်ၼႆႉၼေႃႈ ပေႃးမိူၼ်ၼင်ႇႁဝ်းၶႃႈ ၸၢႆးယွတ်ႈၼုမ်ႇၼႆႉၼႆႉ ၵႄႇယဝ်ႉၼႆႉၼေႃႈ ဢသၢၵ်ႈၵေႃႈ 30 ပၢႆၼႆႉၼေႃႈ ဢမ်ႇၸၢင်ႈၵႂႃႇတၢင်းလႂ်ယဝ်ႉၶႃႈ။ ၶၢဝ်းယၢမ်းမၼ်းၵေႃႈ ပူၼ်ႉၵႂႃႇယဝ်ႉၼႆႉၼေႃႈ။ သင်ဝႃႈၸိူဝ်းဢၼ် တိုၵ်ႉၼုမ်ႇၶိုၼ်ႈမႃး ဢသၢၵ်ႈ 17 18 ၼႆႉၼႆႉ မႅၼ်ႈၽွင်းယၢမ်း တိုၵ်ႉယူႇၵျွင်းၼႆႉၼေႃႈ တိုၵ်ႉယူႇႁူင်းႁဵၼ်းဝႆႉၼႆႉၵေႃႈ လူဝ်ႇလႆႈၶတ်းၸႂ်ၼႆႉၼေႃႈ။ သင်ဝႃႈ ႁဵၼ်းၸူပ်းတီႈမိူင်းမၢၼ်ႈယဝ်ႉၼႆၵေႃႈ ၵႂႃႇႁဵၼ်းထႅင်ႈ တၢင်ႇဝၢၼ်ႈတၢင်ႇမိူင်းၼႆၼေႃႈ။ သင်ၸိူဝ်းဢၼ်တီႈပဵၼ်လုၵ်ႈသထေးၵူၼ်းမီးၼႆၼေႃႈ မီးငိုၼ်းမီးၶမ်းၼႆၼေႃႈ ယႃႇပေသဵၼ်းလၢႆႁႃငိုၼ်းၶမ်းၼၼ်ႉၶႃႈ။ ငိုၼ်းၶမ်းၼႆႉၼႆႉ မၼ်းဢမ်ႇသိုဝ်ႉပိင်ႇၺႃႇလႆႈၼႆၼေႃႈ။ သင်ဝႃႈႁဝ်းၶႃႈဢမ်ႇၵႂႃႇႁဵၼ်းဢဝ်ၼႆၼေႃႈ ပိင်ႇၺႃႇၼႆႉ ဢမ်ႇမီးၽႂ်မႃးပၼ်ႁဝ်းလႆႈၶႃႈ။ သိုဝ်ႉလႆႈၵူႈမဵဝ်းၼႆၼေႃႈ ငိုၼ်းၶမ်းႁဝ်းၶႃႈၼၼ်ႉၼႆႉ တႄႇဝႃႈတေမႃးသိုဝ်ႉပိင်ႇၺႃႇၼၼ်ႉ ဢမ်ႇလႆႈၼႆၼေႃႈ။ ငိုၼ်းၶမ်းသိုဝ်ႉဢမ်ႇလႆႈၼႆၼႆႉ မီးယူႇသွင်မဵဝ်းၼႆၼေႃႈ။ ၼိုင်ႈမဵဝ်းၵေႃႈ ပိင်ႇၺႃႇ။ လွင်ႈပိင်ႇၺႃႇၼၼ်ႉ သင်ဝႃႈႁဝ်းၶႃႈဢမ်ႇႁဵၼ်းႁူႉဢဝ်မႃး ဢမ်ႇၵႂႃႇၶတ်းၸႂ်ႁဵၼ်းႁူႉလႄႈၼႆ ပိူၼ်ႈဢမ်ႇၶၢႆပၼ်ႁဝ်းလႆႈၶႃႈ။ ဢၼ်ၼၼ်ႉဢမ်ႇမီးၶၢႆၼႆၼေႃႈ။ လွင်ႈထီႉသွင်ၼၼ်ႉၼႆၵေႃႈ ပဵၼ်လွင်ႈတၢင်းႁၵ်ႉၼႆၼေႃႈ။ လွင်ႈတၢင်းႁၵ်ႉၼႆၵေႃႈ သိုဝ်ႉဢမ်ႇလႆႈၼႆၼေႃႈ။ ႁဵတ်းသင်လႄႈသိုဝ်ႉဢမ်ႇလႆႈၼႆ ႁဝ်းၵႂႃႇသိုဝ်ႉပိူၼ်ႈမႃးၼႆၼေႃႈ ပေႃးပိူၼ်ႈဢမ်ႇလႆႈ ၵူၼ်းၵေႃႉၼၼ်ႉဢမ်ႇလႆႈႁၵ်ႉႁဝ်းၼႆၵေႃႈ လႆႈမႃးတႄႇတူဝ်ၵူၺ်းၼႆၼေႃႈ ဢမ်ႇလႆႈပႃးၸႂ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေဝူၼ်ႉၼမ်ၵၼ်ၼႆၼေႃႈ ၵေႃႈလၢတ်ႈၸွမ်းလွင်ႈၸွမ်းတၢင်းမၼ်းၵူၺ်းၼႆၼေႃႈ။ ဢေႃႈၶႃႈ ၵမ်းၶိုၼ်းၼႆႉၼႆၼေႃႈ ၵေႃႈတေယွၼ်းပေႃးလၢႆးၵၢၼ်ဝႆႉၵႃႈၼႆႉၵွၼ်ႇၼႆၼေႃႈ ၸင်ႇၵွႆႈႁူပ်ႉၵၼ်ထႅင်ႈၼႆၼေႃႈ။ ၵေႃႈၵမ်းလိုၼ်းသုတ်းၼႆၼေႃႈ ၽၢၵ်ႇႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ တီႈၶဝ်ႈမႃးလူၶလိပ်ႉၶႃႈ ၸၢႆးယွတ်ႈၼုမ်ႇယဝ်ႉၼႆၼေႃႈ ၵေႃႈၵူတ်းတိတ်းတၢမ်းပၼ်ၼႆၼေႃႈ ၶျွင်ႈယူႇထုပ်ႉၶႃႈႁဝ်း ၸိုဝ်ႈၼုမ်ႇတႆးလၢင်းၶိူဝ်းၼႆၼေႃႈ ၵၼ်ၼမ်ၼမ်ၼႆၼေႃႈ တေလႆႈပဵၼ်ႁႅင်းၸႂ်ၼႆ ပၼ်ၶႃႈႁဝ်း ၸၢႆးယွတ်ႈၼုမ်ႇၼႆၼေႃႈ ႁႂ်ႈပေႃးလႆႈႁဵတ်းၶလိပ်ႉဢွၵ်ႇမႃးထႅင်ႈတင်းၼမ်ၼႆၼေႃႈ။ ဢေႃႈၶႃႈ ယွၼ်းသူးပီႈၼွင်ႉတႆးႁဝ်းၶႃႈၼႆၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၵေႃႈလီၼႆၼေႃႈ တီႈမိူင်းၸိုင်ႈထႆးၵေႃႈလီၼႆၼေႃႈ ႁႂ်ႈယူႇလီၵိၼ်ဝၢၼ်ၼႆၼေႃႈ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၼႆၼေႃႈ မီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။